ယွၼ်းၼႃႈပိူင်ငိုၼ်းၶမ်းလၢႆလၢႆ မၢင်ၵေႃႉပေႃးလႆႈၶၢႆတူဝ်ၶၢႆၽၢင် ႁၢင်ႈလီပေႃးယွမ်း ၸွမ်းယႃႈၸွမ်းၵဝ်း ဢဝ်ႁဝ်းသုမ်းၸွမ်းၼွမ်း တူဝ်ၵူမ်ႈႁူဝ်တုင်းႁွင်ႇ ၵျွင်းငိုၼ်းငိုၼ်းၼႆႉ တဵၵ်း ငိၼ်းငႅၼ်းၼႃႈၸူမ်း။ ၶူမ်တႄႉၶီတႄႉ ပေႃးဝၼ်းၸွမ်းၵွပ်ႈငိုၼ်း ႁူႉတိုၼ်ႇလႆႈၶီမႆႈၸွမ်းလႆႈယွမ်းဢွၼ်ႇ မၢင်ၵေႃႉမိူဝ်းလႆႈပဵၼ်တွၼ်းသိူဝ်ပိူၼ်ႈသဝ်း ပျေႃႇႁဵတ်းတီႈယႃႇႁိူဝ်ႈယႃႇၼွၼ်း။ ပေႃးဢမ်ႇႁဵတ်းဢမ်ႇဝႃႈၵႂႃႇ ပိူၼ်ႈလႃႇသဵင်ႈသႅၼ် ဢမ်ႇမႅင်ႇၵႃႈလိူၼ်ၵႃႈဝၼ်းၵေႃႈ ပၢႆႈဝႃႈ ၵႂၢမ်းၸိူင်ႉၼႆၵေႃႈ ၸီႉၶဝ်ႈႁူၶဝ်ႈတႃသေ တမ်ယဝ်ႉၶဝ်ႈၶူၼ်။ ၵူၼ်းထုင်ႉလေႃးၵႃႉ လေႃးၽႃႉလူင်ၼႆႉ ႁိုဝ်လႆႈမီးတီႈတိူဝ်ႉ တီႈတိူၵ်ႈသုတ်း တီႈပုတ်ႉတီႈႁၵ်ႉ ႁူႉတၵႃႇဝႃႈမၼ်းၼႃႇမႃး မီးယႃႈၵေႃႈ တီႈမႆႈမီးယႃႈလႅၼ် မီးယႃႈတီႈမီးလႅၼ်လူင်ၼႆႉ။ မၢင်ပွၵ်ႈႁဵတ်းယူႇၵေႃႈ ဢမ်ႇလွတ်ႈၵႂၢမ်းလႃႇ ၵႂႃႇယူႇၵေႃႈ ဢမ်ႇလွတ်ႈၵႂၢမ်းပွင် တေသွင်ႇဢွၵ်ႇပၢႆႈ သမ်ႉလႆႈငိုၼ်းၵႃႈႁႅင်း ထႅင်ႈတၢင်းလႆႈသဝ်းၶၢမ်ႇ ၵႂၢမ်းထႃႈပေႃးပူၼ်ႉပေႃးပဵၼ်။ ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ်ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆႉၵေႃႈ ႁႂ်ႈမိူၼ်ၼင်ႇ သွင်ၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင် ပလၢင်ႇတေႃႇ ႁိမ်းငဝ်းပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႄၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵျၢမ်းၶႅင်။ ၶပ်ႉမႃးဝႃႈ လူင်လႄႈ လူင်လႄႈ ႁႃး တေမီးၽူႈႁၼ်ႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ၵုၵ်ႉတေသၢၵ်ႈသေၶၢမ်ႇ ဢွၼ်ႁူၼ်ပိုၼ်းပိုၼ်း။ ပဵၼ်ဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေၶၢမ်ႇ သမ်ႉလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ်း ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုၵ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်။ ဝႃႈသုင်ထႃႇလီႇသႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်းသၢၵ်ႈသေၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိတ်ႈၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပႄႉမၼ်း ၼၢတ်ႈပဵၼ်ၺၢတ်ႈ ၶမ်းၽြႃးယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး။ လိၼ်ဢမ်ႇတူမ်ႈၸၢင်ႇၵႂၵ်ႈ ၶႃဢမ်ႇႁၵ်းၸၢင်ႇလႅၼ်ႈ လဵင်ႉလုၵ်ႈထႃႈၵိၼ်ႁႅင်း ပႅင်ငိုၼ်းဝႆႉၸၢႆႇမိူဝ်ႈထဝ်ႈ လႅၼ်ၵိၼ်ၼင်ႇမႄႈမူတ်ႉ ၵူတ်ႉၵိၼ်ၼင်ႇပူႇၽၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽဵင်ႁႃႈပႃး ဢၼ်လွင်ႈတၢင်းႁၵ်ႉဢွၼ်ႇၼႆႉ ဝၼ်းၼႃႈ တေပွင်ပဵၼ်ၸိူင်ႉႁိုဝ် ဢမ်ႇႁၼ်လႆႈ ၽၢႆႇပုၼ်ႉမႆႈၸႂ်ယၢဝ်း ယဵၼ်ၼိုင်ႈၵမ်းဢိူဝ်ႈ ၼွင်ႉဢိူၺ်း။ ဢမ်ႇလိူဝ်လႆႈမၼ်းၸႂ်ပဵၼ်ယၢဝ်း ၵဝ်လႆႈယၢပ်ႇၸႂ်လွင်ႈတၢင်းႁၵ်ႉၵဝ်ၼႆႉ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသေလၢႆ ၽၢႆႇပုၼ်ႉႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း။ ႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ တႅင်းမၼ်းလႃႈ ၵဝ်တေပွႆႇပၼ်၊ မိူဝ်းၶိုၼ်းလႃႈ ၵဝ်တေဢမ်ႇၸၼ်၊ ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ ၵဝ်လႆႈယႃႇၸႂ်လွင်ႈတၢင်းႁၵ်ႉၵဝ်ၼႆ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသေလၢႆ ၽၢႆႇပုၼ်ႈႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ တႅင်းမၼ်းလႃႈ ၵဝ်တေပွႆႇပၼ်၊ မိူဝ်းၶိုၼ်းလႃႈ ၵဝ်တေဢမ်ႇၸၼ်၊ ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9949 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉ လႆႈလေႃႇမုၼ်တူၼ်ၸႂ်ပၼ် ဢွင်ႇပႅတ်ႇပိူင်ၶွင် ပုတ်ႉထၵေႃးတမ ၽြႃးပဵၼ်ၸဝ်ႈသေလႄႈ လေႃႇမုၼ်တူၼ်ၸႂ် ၼမ်ၵႂၢမ်းပုၵ်ႉတီႈၼိုင်ႈၶႃႈ။ ၽူႈၶႅၼ်ၽူႈလူင်လႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸိုဝ်ႈၵႂၢမ်းဝႃႈ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ႁူႉၸၵ်းၼႂ်းလွင်ႈတၢင်းႁၵ်ႉ ႁဵင်ႁႃႈပၢၵ်ႇ ၵႂၢမ်းမွၼ်းပုၵ်ႉၼႆႉ ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ်ပၼ် ပီႈၼွင်ႉတႆးႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃႉ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankow.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ သျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈလူလႆႈတူၺ်း လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈဢေႃႈၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈသုၼ်ႇလႆႈလၢပ်ႈ လႆႈမၢၵ်ႈလႆႈမီးၵၼ်ၵေႃႈယဝ်ႉ ၵႃႉဢွင်ႇၶၢႆမၢၼ်ၵေႃႈယဝ်ႉ ႁူပ်ႉထူပ်းၺႃးၼႃႈၵၢၼ်တီႈလီ ပေႃႈလဵင်ႉတီႈလီ ၼႃႈႁိူၼ်းတီႈလီ တၢင်းၶီႈယၢၼ်တၢင်းၽၢၼ် လႆႈၽၢတ်ႇၼမ်ႉယၢတ်ႇၽွၼ်းလီ လႆႈၶွႆႈ လႆႈၸွႆႈႁႂ်ႈပီႈၼွင်ႉႁဝ်းၶႃႈ ပဵၼ်ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်သေလႄႈ လႆႈႁူပ်ႉလႆႈထူပ်း လႆႈထိုၵ်ႇလႆႈၺႃး တၢင်းၵျူဝ်ႇၸႃႇ တီႈႁဵတ်းဢၢင်ႈသၢင်ႈပွင် တီႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇ ၵႃႇထႃႇသၢင်ႈၸႂ်ပၼ်သေလႄႈ ၽိတ်ႈပၢင်းမႃး ပုၵ်ႉၸေႃႇၵူဝ်းၵႂၢႆႇတႆး မိူဝ်ႈလဵဝ် လႆႈႁပ်ႉၶၢမ်ႇဢဝ်ၽွၼ်းလီ ၸၢတ်ႈၸိူဝ်းၼႆႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ ၸဵမ်ဢၼ်ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈမိူၵ်ႈလိူင်းသေလႄႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းတၢင်းတီႈတႄႉတႄႉ မၼေႃးၵၢမ်ႇ ၶတ်းၸႂ်သုၵ်ႈသီႇ ႁႂ်ႈမၼ်းမူတ်းလီသေလႄႈ ဢဝ်ထွင်ႇပိူင်းပၼ် ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ် တၢင်းပၢႆးဝူၼ်ႉ တၢင်းႁဵတ်းတၢင်းလၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ် ၸဵမ်ဢၼ်တူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး ၽူဝ်လႄႈမေး ဢုၵ်ႉၸႃႇပိၵ်ႉၸေး ႁိူၼ်းယေး ၼႃႈဝၢၼ်ႈၼႃႈမိူင်း ၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၼေႃႈ။ ၸိူဝ်းၸႃႉၵႃႉဢွင်ႇၶၢႆမၢၼ် ၸိူဝ်းၸႃႉႁဵတ်းတေႃႇၵေႃႇမၢၼ် သင်တၼ်းယၢၼ်ၶိုၼ်ႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵေႃႈယဝ်ႉ ၶႅၼ်းတေႃႈမေႃၶိုင်ပွင် ၸတ်းၵၢၼ် ဢုၵ်ႉၸႃႇပိၵ်ႉၸေး တူဝ်ႁဝ်းၵေႃႈယဝ်ႉ လႆႈမႃးၵေႃႉလဵဝ် တိုၵ်ႉပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ မီးၼႃႈႁိူၼ်းတႃယေး ပဵၼ်ၽူဝ်ပဵၼ်မေး မီးလုၵ်ႈလၢင်း မီးဢုၵ်ႉၸႃႇပိၵ်ႉၸေးၸွမ်းၵၼ်ၵေႃႈယဝ်ႉ လူဝ်ႇမေႃၶိုင်ပွင်ၸတ်းၵၢၼ်ၶႃႈ။ ပေႃးဢမ်ႇမေႃၶိုင်ပွင်ၸတ်းၵၢၼ်ယဝ်ႉ ၵမ်းလိုၼ်းသုတ်းမႃး ၽူဝ်ၵႆႉႁုပ်ႈဢဝ်ငိုၼ်းၶမ်း ပီႈၸေးပၢႆပႅတ်ႈလုၵ်ႈပႅတ်ႈမေး၊ မေးၵႆႉႁုပ်ႈသိမ်းဢဝ်ငိုၼ်းၶမ်း ပၢႆပႅတ်ႈလုၵ်ႈပႅတ်ႈၽူဝ် ၸႃႉၸိူဝ်းၼႆႉ ႁၼ်မႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ယႃႇပေလႆႈပဵၼ်ၶႃႈ။ မိူၼ်ၼင်ႇၵႂၢမ်းပူႇၵႂၢမ်းၼၢႆးႁဝ်းၶႃႈ လႆႈတႅမ်ႈဝႆႉပွတ်းပွတ်းဝႃႈ ပဵၼ်ၵႂၢမ်းပၢၼ်ၵဝ်ႇဝႃႈ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇယူႇလူၺ်ႈၵၼ်သေလႄႈ မေႃယိူၼ်ႉမေႃၵၼ်ႈတေႃႇၵၼ်။ ဢမ်ႇၸႂ်ႈလႆႈဝႃႈ မိူဝ်ႈတုၵ်ႉၶ တုၵ်ႉၶၸွမ်းၵၼ် မီးဢုၵ်ႉၸႃႇပိၵ်ႉၸေးၼမ်မႃး ၵဝ်တေၸႂ်ႉ ၵဝ်တေၸၢမ်ႇၵေႃႉလဵဝ် ၵဝ်တေၵိၼ် ၵဝ်တေၼုင်ႈ ၵဝ်တေဝႆ ၵဝ်တေၵျေႃႇၵေႃႉလဵဝ် ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မေးႁဝ်း ပိူၼ်ႈၵေႃႈပဵၼ်ၵူၼ်း၊ ၽူဝ်ႁဝ်း ပိူၼ်ႈၵေႃႈပဵၼ်ၵူၼ်း၊ ပိူၼ်ႈၵေႃႈမီးၵႃႇယ ဝၸီႇ မၼေႃးၵၢမ်ႇ ၵိရိယႃႇ တၢင်းပဵၼ်ၵူၼ်း မီး 32 ယိူင်ႈ 32 ပိူင် မိူၼ်ၼင်ႇၵၼ်။ လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ မိူၼ်ၼင်ႇၵၼ်၊ ၽူဝ်ႁဝ်း မေးႁဝ်း ပေႃႈမႄႈလုၵ်ႈၵေႃႈ မိူၼ်ၼင်ႇၵၼ်။ ဢၼ်လႂ်တၢၼ်ႇလီၵိၼ် တၢၼ်ႇလီၸႂ်ႉ တၢၼ်ႇလီၸၢႆႇ တၢၼ်ႇလီဝိၼ်ႇဝၢႆႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵေႃႈ ၶတ်းၸႂ်ဢေႃႈ ပၼ်ႁႅင်းၸႂ်ၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၶႃႈ။ ပေႃးၸိူင်ႉၼင်ႇၼၼ် ဢုၵ်ႉၸႃႇပိၵ်ႉၸေးၵေႃႈ မေႃၶိုင်ပွင်ၸတ်းၵၢၼ်ၼၼ်ႉၵေႃႈ ဢွၼ်တၢင်းသုတ်းသုတ်း တီႈမၼ်းဢယေးယႂ်ႇၼႃႇၵေႃႈ မေႃၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ မေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်းၶႃႈ။ ၽူဝ်လႄႈမေး မေးလႄႈၽူဝ် လူႇၵၢပ်ႈဢၢပ်ႇၵၢပ်ႈသွမ်းဝၼ်း ႁဵတ်းၵၢၼ်လီၵွင်းမူးၵုသူဝ်ႇၸွမ်းၵၼ် ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇၽူဝ်မေး ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃးသေလႄႈ ပၢၼ်ၼႆႉ လႆႈဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး မီးလုၵ်ႈလၢင်းၸွမ်းၵၼ် တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇလူၺ်ႈၵၼ်ယဝ်ႉ။ ၼင်ႇႁိုဝ် ၵုသူဝ်ႇၵဝ်ႇႁဝ်း တေဢမ်ႇဝဝ်း တေဢမ်ႇမွင် တူၵ်းထွင်ဝၢၼ်ႈမိူင်းလႂ် ၽၢတ်ႇဝၢၼ်ႈယၢၼ်မိူင်းမႃး ပဵၼ်ႁႅင်းၵၢၼ်ယၢၼ်မိူင်း ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ ၼင်ႇႁိုဝ် ၵူၼ်းသွင်ၵေႃႉ ၸႂ်တေဢမ်ႇလႆႈပိူင်ႈႁိူင်ႈၵိူင်းသေလႄႈ တေဢမ်ႇလႆႈမိူၵ်ႈလိူင်ႇတေႃႇၵၼ် တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ တေဢမ်ႇလႆႈတႅၵ်ႇယၢႆႈတေႃႇၵၼ် ၵေႃႈၶတ်းၸႂ်သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ဢမ်ႇၸႂ်ႈလႆႈဝႃႈ လႆႈမႃးၵႃႈႁိုဝ်ၵေႃႈ လူႇတင်းသဵင်ႈ ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽူဝ်မေးၵေႃႈ တိူင်ႇပၢင်ၵၼ် ဢူဝ်ႈ ႁဝ်းတေလူႇၵၢပ်ႈဢၢပ်ႈပၼ် ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ယႃႇတိၵႃႇ တီႈပိူၼ်ႈမီးၵုင်ႇမုၼ်တေႃႇႁဝ်း လႆႈလီၼႃႇၶႃႈ။ ၸွႆႈၵၼ်ၶႃႈ တင်းသွင်ၽၢႆႇ ၸွႆႈၽၢႆႇၽူဝ် ဢမ်ႇၸွႆႈၽၢႆႇမေး ၸွႆႈၽၢႆႇမေး ဢမ်ႇၸွႆႈၽၢႆႇၽူဝ် ၵေႃႈဢမ်ႇလီၶႃႈ။ လူႇတၢင်းၽၢႆႇၽူဝ် ဢမ်ႇလူႇတၢင်းၽၢႆႇမေး ၵေႃႈဢမ်ႇလီၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢုပ်ႇတိူင်ႇပၢင်ၵၼ် ႁႂ်ႈလီလီၶႃႈၼေႃႈ။ မေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶႃႈ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ၽူဝ်လႄႈမေး မေးလႄႈၽူဝ် ဢမ်ႇၸႂ်ႈလႆႈဝႃႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈတင်းသဵင်ႈ လႆႈၸူၵ်ႈလႆႈလၢပ်ႈမႃးယဝ်ႉ ဝႃႇသၼႃႇထုၵ်ႇ ငိုၼ်းသွင်းငိုၼ်းသႅၼ်ငိုၼ်းလၢၼ်ႉ ဢူဝ်ႈ ႁွင်ႉဢဝ်တႆးၵေႃႉတႆးသေႇ မႃးၵိၼ်ၵျေႃႇႁူဝ် ႁုၼ်ႈႁႃႈႁုၼ်ႈႁႃႈ ၵိၼ်ပႅတ်ႈလၢႆၵႂႃႇ ပဵၼ်ဝၼ်းဝၼ်း ၵမ်းလိုၼ်းသုတ်းမႃး ၵဝ်ၸပ်းယေႃးၵႃႇၼႃႇ မႂ်းၶၢၼ်ၸႂ်ၼႃႇ ၸိူင်ႉၼင်ႇၼၼ် မၼ်းပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းႁဝ်း။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီၶႃႈၼႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈမွၵ်ႇလၢတ်ႈပၼ်ၼႆႉ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇဝႃႈ ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ တေလႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ၼၼ်ႉ တေလႆႈသေလႄႈ ယေႃးၵႃႇၶၢၼ်ၸႂ်ၼၼ်ႉ တႃႇပီႈၼွင်ႉႁဝ်းၶႃႈ မွင်ၵေႃႉ မွင်ၸုမ်းမွင်ၸိူဝ်း ပိူၼ်ႈၵေႃႈဢဝ် သုရႃႇပီႇယႃႇ ၼမ်ႉမဝ်း ပဵၼ်တႄႇငဝ်ႈတၢင်းၶိုၼ်ႈယႂ်ႇပိူၼ်ႈ ၵမ်းလိုၼ်းသုတ်းမႃး ငိုၼ်းၶမ်းပိတ်ႉၸေး တေႁဵတ်းမႃးႁႃလႆႈ ဢမ်ႇလႆႈၸႂ်ႉ ဢမ်ႇလႆႈၸၢမ်ႇၶႃႈ။ ၵမ်းလိုၼ်းသုတ်းမႃးၵေႃႈ ၸပ်းယေႃးၵႃႇၼႃႇ ၼွၼ်းၶၢၼ်ၸႂ်ယူႇ ပဵၼ်တၢင်းတုၵ်ႉၶယၢပ်ႇၸႂ် ၶွင်ပေႃႈၶွင်မႄႈ ၶွင်ပီႈၶွင်ၼွင်ႉ ၸိူင်ႉၼင်ႇၼၼ် ဢမ်ႇၶႂ်ႈပဵၼ်ၼႆလႄႈ ၽိတ်ႈမွၵ်ႇလၢတ်ႈပၼ်ၵႃႈၼၼ်ႉၵူၺ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မေႃၸႂ်ႉမေႃၸၢႆႇၼေႃႈ။ ႁဝ်းတၢၼ်ႇလီၵိၼ် တၢၼ်ႇလီၼုင်ႈ တၢၼ်ႇလီဝႆ လုၵ်ႈလၢင်းလုၵ်ႈလၢၼ်ႁဝ်း တၢင်းၵႂႃႇတၢင်းပႆ ၵႂႃႇႁဵၼ်းလိၵ်ႈႁဵၼ်းလၢႆး ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ၼင်ႇႁိုဝ်လုၵ်ႈလၢင်းပီႈၼွင်ႉတႆး တေမေႃလိၵ်ႈမေႃလၢႆး တေမေႃၶုၵ်းၶူၼ်ႉဝူၼ်ႉ တေမီးပိင်ႇၺႃႇၺၢၼ်ႇ ၶႅၼ်းလူင်ႉလႅၼ်ႇၵႂႃႇၼႃႈ ၶႅၼ်းတေႃႈဢဝ်ပိင်ႇၺႃႇၺၢၼ်ႇ ထွင်ႇပိူင်ပၼ်လုၵ်ႈလၢင်းလုၵ်ႈလၢၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈၵေႃႈဢမ်ႇၸႂ်ႈ။ ပုၼ်ႈတီႈသၢမ်ၵေႃႈ ဢယေးယႂ်ႇၼေႃႈ ၵဵပ်းပဵၼ်ငိုၼ်းၼႄႇ ၵဵပ်းပဵၼ်ၶမ်းၼႄႇ ၵဵပ်းပဵၼ်တီႈလိၼ်တီႈႁိူၼ်းတီႈယေးၼႄႇ ငိုၼ်းၵေႃႈငိုၼ်းတႄႉတႄႉ တီႈပိူၼ်ႈႁုပ်ႈသိမ်းပိၵ်ႉပႅတ်ႈဢမ်ႇလႆႈ ၶမ်းၵေႃႈၶမ်းတႄႉတႄႉ တီႈဢမ်ႇၸႂ်ႈၶမ်းတူႉၼေႃႈ သိုဝ်ႉယဝ်ႉႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶမ်းပၼ်ႁဝ်းပႃး ၵွပ်ႈပိူဝ်ႈဝႃႈ ၶမ်းၼၼ်ႉ ၵႃႈၶၼ်တၢၼ်ႇၽူဝ်းမၼ်း တေယႂ်ႇလူင်ၵႂႃႇတၢင်းၼႃႈတိၵ်းတိၵ်း။ ၶမ်းႁဝ်းတေမႃးလႅၵ်ႈလၢႆႈပဵၼ်ငိုၼ်းၵမ်းလဵဝ်ၵေႃႈလႆႈ။ ႁဝ်းၶႂ်ႈသိုဝ်ႉတီႈလိၼ် ႁဝ်းၶၢႆၶမ်းၵမ်းလဵဝ် ၵႂႃႇသိုဝ်ႉတီႈလိၼ် ၵႂႃႇႁဵတ်းႁိူၼ်းၵေႃႈလႆႈၵမ်းလဵဝ်။ ၵူၺ်းၼႃႇဝႃႈ ပေႃးႁဝ်းလိူဝ်ၵိၼ်လိူဝ်ၸႂ်ႉၼႃႇယဝ်ႉ တေသိုဝ်ႉတီႈလိၼ်ဝႆႉ ၵႃႈၶၼ်တၢၼ်ႇၽူဝ်းမၼ်း ၶိုၼ်ႈၵူႈပီပီၶႃႈၼေႃႈ။ ၵူၺ်းၼႃႇ တီႈလိၼ်ၼၼ်ႉ မၼ်းတေလႆႈၸႂ်ႉၶၢဝ်းယၢမ်း ၼႂ်းၵၢၼ်ၶၢႆ မွင်ၵေႃႉၵေႃႈပဵၼ်ႁူဝ်လိူၼ် မွင်ၵေႃႉပဵၼ်ႁူဝ်ၵႃႈလၢႆပီ ၸင်ႇၵွႆႈလႆႈၶၢႆ ၼၼ်ႉယဝ်ႉၼေႃႈ။ ပဵၼ်ၽွၼ်းလီၼႆလႄႈ ၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး ႁဵတ်းတေႃႇၵေႃႇမၢၼ်ႇၶိုၼ်ႈယႂ်ႇမၢၵ်ႈမီးယဝ်ႉ ႁႂ်ႈမီးတၢင်းမၼ်ႈၵိုမ်း ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ဢမ်ႇလႆႈသေႇ ဢမ်ႇလႆႈၼႄၶႃႈ။ ယဝ်ႉပၢႆဢမ်ႇပေႃး ၵၼ်ႇတေႃႇတေႃႇတေႃႇ ၸိူဝ်းၸၢတ်ႈပီႈၼွင်ႉႁဝ်းၶႃႈ။ ဢဝ် ပေႃႈၸေးလေး ပီၼႆႉ ၵုမ်ႇလူၺ်ႈသုၵ်ႉယုင်ႈလွင်ႈၼႃႈၵၢၼ် ပေႃးဢမ်ႇတၼ်းလႆႈႁူမ်ႈႁွမ်းပွင်ဝတ်ႉထုငိုၼ်း ပေႃႈၸေးလေး တေၵႂႃႇႁူမ်ႈႁွမ်းပွင်ၸွင်ႇလၢႆ ပေႃးၼေႃႈ ပီၼႆႉၼေႃႈ ပႂ်ႉထႃႈပၢင်ပွႆးပိၼ်ႇလၢႆႇ ၶူးဝႃးၸဝ်ႈႁဝ်းၶႃႈ ပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ပီတေမႃး ၸင်ႇၵွႆႈႁူမ်ႈႁွမ်းပွင်ၵၼ်ထႅင်ႈ။ တီႈႁဝ်းႁူမ်ႈႁွမ်းပွင်ဝတ်ႉထုငိုၼ်းၵၼ်ၼႆႉ ၼိုင်ႈပီသွင်ပွၵ်ႈၶႃႈလူး။ လူႇသၢင်ႇၵၢၼ်းၵမ်ႇဝႃႇၼိုင်ႈပွၵ်ႈ ယဝ်ႉၵေႃႈ ဝၼ်းပိၼ်ႇလၢႆႇသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ၼိုင်ႈပွၵ်ႈ ၼိုင်ႈပီသွင်ပွၵ်ႈသွင်ပၢင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၼ်ႇတေႃႇတေႃႇၼေႃႈ ပီၼႆႉပိၵ်ႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ၸမ်တေၶဝ်ႈဝၢၼ်ႇယဝ်ႉၼႆလႄႈ ၽူဝ်လႄႈမေး မေးလႄႈၽူဝ်ၶႃႈ တိူင်ႇပၢင်ၵၼ်သေလႄႈ ၶတ်းၸႂ်ၵျိူဝ်းၸႃး ႁွပ်ႇဢဝ်လုၵ်ႈၸုင်ဢဝ်လၢၼ်ၶႃႈ ပႃးၵၼ်ၵႂႃႇပွင်ၵၢၼ်လီ ၵွင်းမူးၵုသူဝ်ႇ ၶဝ်ႈၵၢၼ်ၶဝ်ႈၵျွင်း ၶိုၼ်ႈၵျွင်းလွင်းမွၵ်ႇၵၼ်ၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုင်ၺႃး ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ် ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ဢဝ်မႃးထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းဝၼ်း ၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ တေၵႂႃႇၺႃးၼႂ်း ဝၼ်းၸၼေႇ ဝၼ်းသဝ် တီႈ 20 ၼႆႉယဝ်ႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝၼ်းၶဝ်ႈဝႃႇ ၼႅတ်ႈၶႃႈ ၽႂ်ၶႃႈ ယူႇယၢၼ်ၵႆၼႆၵေႃႈ ၼႅတ်ႈႁၢင်ႈႁႅၼ်းဝႆႉၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ဝၼ်းၶဝ်ႈဝႃႇ ၼႅတ်ႈၵႂႃႇ ၵိုင်ႉၵၢင်ႉ ၵလိူတ်ႈၵလၢတ်ႈၵႂႃႇ ၵႂႃႇၵူဝ်ဢမ်ႇတၼ်းၶိုတ်းပိူၼ်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉ ၶဝ်ႈဝႃႇ ဝၼ်းၸၼေႇ ဝၼ်းသဝ် တီႈ 20 ၼႆႉယဝ်ႉ ၼႂ်းလိူၼ်ႁူၺ်ႇၼႆႉယဝ်ႉ။ မိူဝ်ႈၼႆႉပဵၼ်ဝၼ်းတီႈ 17 ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ပုတ်ႉတႁူး ဝၼ်းပုတ်ႉတီႈ 17 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 8 မႂ်ႇ ၶိုၼ်ႈ 12 ၶမ်ႈယဝ်ႉ ၼၼ်ႉယဝ်ႉ ၸမ်ၶဝ်ႈမႃးတိၵ်းတိၵ်းယဝ်ႉၼေႃႈ။ လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈၶႃႈ။ ပုတ်ႉတႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးဢႃႇမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီလႄႈ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ၼႂ်းဝၼ်းမိူဝ်ႈၼႆႉၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတႄႇၼႃႈႁိူၼ်း တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းဢဝ်ၶႃႈ ပုၼ်ႉဢဝ် ဝၢႆးဢွၵ်ႇဝႃႇပုၼ်ႉဢဝ် မိူဝ်ႈလဵဝ် ပိူၼ်ႈၵေႃႈတူၺ်းဢၵျၢင်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ မၼ်းၶႂ်ႈလႆႈၵဝ် မၼ်းတေမႃးပဵၼ်ၽူဝ်ၵဝ် တေမႃးပဵၼ်ပေႃႈၶွင်လုၵ်ႈ ဢၵျၢင်ႉမၼ်းၸွင်ႇယွၵ်း ၸွင်ႇမၼ်းၵႆႉ ၸွင်ႇမၼ်းၵိၼ်သုရႃႇပီႇယႃႇၼမ်ႉမဝ်း ၵူၼ်းၵေႃႉၼႆႉ ၼၢင်းယိင်းၵေႃႉၼႆႉ တေဢဝ်မႃးပဵၼ်မႄႈၶွင်လုၵ်ႈ ၸွင်ႇမၼ်းၶီႈၶၢၼ်ႉ ၸွင်ႇႁိူၼ်းယေးမၼ်းႁူၵ်း ၸွင်ႇမၼ်းမေႃႁဵတ်းႁၢင်ႈႁဵတ်းၽၢင် ၼၼ်ႉလူး ပီႈၼွင်ႉႁဝ်းၶႃႈ။ ပိူၼ်ႈတေလႆႈတူၺ်းဢၵျၢင်ႉၵၼ်သေလႄႈ ပုၼ်ႉဝၢႆးဢွၵ်ႇဝႃႇပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 12 ပုၼ်ႉ ၸင်ႇၵွႆႈတႄႇၶႃႈ။ မိူဝ်ႈၼႆႉသမ်ႉ ပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ ငိူင်ႉဝႄႈၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ငိူင်ႉဝႄႈလွင်ႈၼႆႉၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈပဵၼ်ၽွၼ်းလီဢေႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽြႃးတီႈသႅင်ၶီႈတူၵ်းသႂ်ႇ ၼၢင်းပၢတ်ႈႁႃ ၼၢင်းပၢတ်ႈသြႃႇ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီၵွင်ႈ မွင်ယၢမ်းမျၢတ်ႈ ၶီႈတူၵ်းသႂ်ႇ ၼၢင်းပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ပိူၼ်ႈပတ်ႉၽဵဝ်ႈၵၼ် ၸဝ်ႈသြႃႇ ၸဝ်ႈသၢင်ႇၸဝ်ႈၸၢင်း ပိူၼ်ႈၸွႆႈၵၼ်ထူဝ်းၼေႃႈ တၵႃႇထဝ်ႈဝၢၼ်ႈထဝ်ႈၼႃးပႃးၼေႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇသႃႇထုၸွမ်းၶႃႈၼေႃႈ။ တၵႃႇၸိူဝ်းၸႃႉ တေၵႂႃႇၼွၼ်းၵၢၼ်ၼွၼ်းၵျွင်းၵေႃႈ မိူဝ်းၼႃႈတေသပ်းလႅင်းၼႄပၼ်ၼေႃႈ။ ၵွပ်ႈဢီႈသင် ထိုင်မီးၵၢၼ်ၼွၼ်းၵၢၼ်ၼွၼ်းၵျွင်း ပီႈၼွင်ႉႁဝ်းၶႃႈ။ ယုၵ်ႉၶီႈတူၵ်းသႂ်ႇ ၼၢင်းပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇၶႃႈ တီႈယူႇတီႈၵိၼ်လႆႈမိူဝ်ႈၼႆႉ ၶပ်ႉၶူဝ်းၵုၼ်မႂ်ႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ မိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ်း လႆႈလီၼႃႇၶႃႈ။ ပဵၼ်ဝၼ်းၽတ်ႉတရတိထိ တၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽိတ်ႈမွၵ်ႇ ပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေပူႇၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ။ ပီႈၼွင်ႉႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ပေႃးတေၵႂႃႇတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၵႂႃႇပူႇၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃ သေးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈၸႅမ်ႇ တၢင်းမႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ တၢင်းမႄႈလိမ်း မႄႈတႅင် မႄႈတႅင် မႄႈလိမ်း ၵႂႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄးၶႃႈ။ ပေႃးပူၼ်ႉၾႆးလႅင်ၽႅပ်ႉမႅပ်ႉမႃး ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇမီးတင်းတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်းလႄႈ တူဝ်တႅမ်ႈမိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၶတ်းၸႂ် တူႉတႅၵ်ႇတႅင်ႇၼိူင်းဢဝ်ထူၼ်ႈၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇတႄႉ ၶွင်တႄႉတႄႉ ၼပ်ႉယမ်ပူႇၸေႃႇၵူဝ်းၵႂႆႇ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်း သြႃႇသမႃးတႄႉတႄႉၵေႃႈ တေလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းၼႆႉ ၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တူႉ ၶွင်ဢမ်ႇႁူႉတီႈၵႂႃႇတီႈမႃးသေလႄႈ တၢင်းၵဵဝ်ႇၸႃး ႁဝ်းဢမ်ႇႁူႉဢထိပ်ႉပႄႇတီႈပွင်ႇ ၵမ်းတပႄးၵေႃႈယွင်ႈ သြႃႇၵေႃႈယွင်ႈ ပႃးၵၼ်ယွင်ႈၵႂႃႇတင်းသဵင်ႈ ဢမ်ႇၶႂ်ႈလႆႈပဵၼ်ၼႆလႄႈ ၵႃႇထႃႇၵုင်ႇမုၼ်သြႃႇ ဢမ်ႇၸႂ်ႈလႆႈဝႃႈ ၽႂ်လႂ်ပဵၼ်ၵေႃႈလႆႈ ဢမ်ႇၸႂ်ႈၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ် တၢင်းၼပ်ႉယမ်ၵူဝ်းၵႂႆႇ မၼ်းမီးတင်းသွင်ၽၢႆႇ တေပဵၼ်သၢႆလမ်ၼႄႇ သၢႆၽိူၵ်ႇသၢႆၶၢဝ်ၼႄႇ မွင်သဵၼ်ႈမွင်သၢႆ ၶႂ်ႈယႃႉတဝ်ႈၼႃႈႁိူၼ်းၼႆႉ ႁႂ်ႈတႅၵ်ႇယၢႆႈ တေၵူတ်ႉဢဝ်ၽူဝ်မၼ်း တေၵူတ်ႉဢဝ်မေးမၼ်း တေႁဵတ်းႁႂ်ႈမၼ်းလႆႈလူႉလႆႈသုမ်း ၸႃႉၸိူဝ်းၼႆႉ မၼ်းၵေႃႈမီးယူႇ။ ၵူၺ်းၼႃႇဝႃႈ ဢမ်ႇပဵၼ်ၽွၼ်းလီ တေႃႇၸိူဝ်ႉၶိူဝ်းလႂ်ၵေႃႈယဝ်ႉ ႁဝ်းၶႃႈႁၼ်မႃး ႁဵၼ်းႁူႉမႃးတင်းၼမ်။ ၵူၺ်းၼႃႇဝႃႈ ဢမ်ႇယွၼ်းဢဝ်မႃးႁႂ်ႈပိုၼ်ၽႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂႆႇ။ ၵူၺ်းၼႃႇဝႃႈ သၢႆမႁႃႇမဵတ်ႉတႃႇ တီႈၶႃႈပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးပိုၼ်ၽႄႈပျႃးၼႄပၼ်ပီႈၼွင်ႉႁဝ်းၶႃႈ။ ႁဝ်းၶႃႈၵေႃႈ ၵျၢင်ႉၵမ်ၼပ်ႉယမ် ၵူဝ်းၵႂႆႇမႃး ၸဵမ်မိူဝ်ႈၵေႃႉလဵၵ်ႉ တေႃႇပေႃးယႂ်ႇ တေႃႇပေႃးႁၢၼ်ႉ တေႃႇထိုင်မိူဝ်ႈလဵဝ်ၼႆႉ ပဵၼ်ၽွၼ်းလီ တႃႇတၢင်းၵူၼ်းၼႂ်းမိူင်းၶူင်းၵၢင် တႃႇၶိုၼ်ႈယႂ်ႇမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ တီႈႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈသိမ်းဢဝ်ၶိုၼ်းသေလႄႈ ၵေႃႇတင်ႈပူၵ်းတင်ႈဝႆႉပၼ် တႃႇတူဝ်ႁဝ်း တႃႇလုၵ်ႈတႃႇလၢင်း မီးလုၵ်ႈလၢင်းလုၵ်ႈလၢၼ် မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်းလႄႈ တေဢမ်ႇပဵၼ်ၽေးၶဵၼ်ဢဵၼ်ဢၼ်ႇတရႄႇ တေႃႇၸိူဝ်ႉၽၼ်းတၢင်းပဵၼ်ၵူၼ်း။ ၵူၺ်းၼႃႇဝႃႈ သၢႆတီႈႁႅမ်ငႅၼ်းတေႃႇၵၼ် မၢပ်ႇမႂ်ဢဝ်ၵၼ် ဢဝ်ပေႉဢဝ်ၵၢၼ်ႉၵၼ်ႁႂ်ႈလႆႈ ၸွင်ႇမၼ်းတေပဵၼ်ၽွၼ်းလီတေႃႇၵူၼ်းႁိုဝ် ပီႈၼွင်ႉႁဝ်းၶႃႈ ဝူၼ်ႉဢဝ်ၶႃႈ ဢမ်ႇလႆႈၼႄၼေႃႈ။ ၵၼ်တေႃႇတေႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ၸေႇတၼႃႇႁဝ်းၶႃႈတႄႉ ႁႂ်ႈၸိူဝ်ႉၶိူဝ်းတၢင်းပဵၼ်ၵူၼ်း ႁႂ်ႈမၼ်းၽႄႈၵႂႃႇတၢင်းၼႃႈ ဢမ်ႇယွမ်းႁႅမ်ယွမ်းငႅၼ်း ဢမ်ႇယွမ်းႁႂ်ႈၽႂ်လႂ် တႃႇတီႈတေလႆႈလူႉသုမ်း ၵွပ်ႈပိူဝ်ႈတၢင်းဝူၼ်ႉတၢင်းႁဵတ်း တၢင်းၶိုင်ပွင်ၶွင်ႁဝ်း ၸေႇတၼႃႇပဵၼ်ၼင်ႇၼႆ တႄႇငဝ်ႈမႃးယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၼႆႉ ပူႇၸေႃႇၵူဝ်းၵႂႆႇၶွင်တႄႉတႄႉ တႃႇတီႈတေတႆႈဝၼ်းၶဝ်ႈဝႃႇ ဝၼ်းၸၼေႇ ဝၼ်းသဝ် တီႈ 20 ၼႆႉၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႇတႃႇတွၼ်ႈ ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ် ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈသႅင်ႇၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈပပ်ႉၽိုၼ်ၽီ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၼေႃႈ သႅင်ႇၸိၼ်းၸႅင်းၸေး မိူဝ်ႈလဵဝ်ၼႆႉ ပိူၼ်ႈၶၢႆႉမႃးယူႇတီႈႁိူၼ်း ပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈ ပိူၼ်ႈႁွင်ႉဝႃႈ ဝၢၼ်ႈၵွင်းမႆႉႁႆး ႁၢင်ဝၢၼ်ႈၵွင်းမႆႉႁႆး တီႈႁိူၼ်းမႄႈထဝ်ႈၵီႈထူဝ်ႇၽူး တီႈပိူၼ်ႈႁဵတ်းထူဝ်ႇၽူးၶၢႆၼၼ်ႉ ပီႈၼွင်ႉႁဝ်းၶႃႈ ယူႇတီႈႁၢင်ဝၢၼ်ႈ ဝၢၼ်ႈၵွင်းမႆႉႁႆးၼၼ်ႉၶႃႈ။ လုၵ်ႉတၢင်းလၵ်းတႅင်ႇမႃး ငွၵ်းမႃးတၢင်းၵဵတ်ႉၵႃႈ လၢဝ်ထွင်ႇ တႃႈလူတ်ႉလၢဝ်ထွင်ႇ ယဝ်ႉမႃးတိၵ်းတိၵ်း ယူႇတၢင်းႁၢင်ဝၢၼ်ႈ ႁဝ်းၵေႃႈယၵ်ႉတူၺ်း လင်ၶႃးႁိူၼ်းပိူၼ်ႈ တီႈပဵၼ်သီၸွမ်ပိဝ်ထႆးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇတီႈၼၼ်ႈ ၼွင်ႉႁွမ်တေႁႂ်ႈပုၵ်ႉၸေႃႇၶွင်တႄႉတႄႉ ယူႇတီႈၼၼ်ႈၼေႃႈ။ တီႈႁိူၼ်းမႄႈထဝ်ႈၵီႈထူဝ်ႇၽူး ၼွင်ႉၼၢင်းႁွမ်ၶႃႈ။ ပေႃးယူႇတၢင်းၼႂ်းဝဵင်း ဝဵင်းႁႅင် ပၢင်ပွၵ်ႈၵွင်းလူမ်း သႅၼ်ႁႆမႁႃထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ တီႈသႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပตท. သႅင်ႇၵဝ်ႇ ပုၵ်ႉၸေႃႇလႆႈတီႈၼၼ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 မႂ်ႇ တႃႇႁဝ်းၶႃႈတေ ပုၵ်ႉၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ မီးဝၼ်းမိူဝ်ႈၼႆႉ ပွၵ်ႈတႃႇႁူး တီႈ 17 ၵျႃႇသပတေး ဝၼ်းၽတ်း တီႈ 18 သွၵ်ႉၵျႃႇ ဝၼ်းသုၵ်း တီႈ 19။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တင်းၼုမ်ႇတင်းထဝ်ႈ ယႃႇပေလႆႈၵၢတ်ႇလႆႈၵျႃႉ ၼိုင်ႈပီၼိုင်ႈပွၵ်ႈ ဝၼ်းၶဝ်ႈဝႃႇ တေၵႂႃႇၺႃးၼႂ်းဝၼ်းၸၼေႇ ဝၼ်းသဝ် တီႈ 20 လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ တႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၵႂႃႇတႆႈတီႈၵၢၼ်တီႈၵျွင်း ပႅၵ်ႉသမ်ႉဝႃႈ ႁဝ်းႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ်ပိၼ်ႇၸသီႇလႁႃႈပႃး ႁပ်ႉၶၢမ်ႇဢဝ်သိၼ်ပႅတ်ႇ ဢုပေႃးသထသီႇလပႅတ်ႇပႃး ၵဵဝ်ႇၸႃႇတႆႈလႆႈ ဢမ်ႇၽိတ်းဢမ်ႇပိူင်ႈ ဢမ်ႇႁိူင်ႈဢမ်ႇၵိူင်းၼႂ်းသႃႇသၼႃႇ ဢမ်ႇၽိတ်းဢမ်ႇပိူင်ႈ ဢမ်ႇႁိူင်ႈဢမ်ႇၵိူင်းၼႂ်းလွင်ႈ ပိၼ်ႇၸသီႇလႁႃႈပႃး လႄႈ ဢုပေႃးသထသီႇလပႅတ်ႇပႃး ၵွပ်ႈပိူဝ်ႈတၢင်းၵဵဝ်ႇၸႃႇႁဝ်းၶႃႈ လႆႈၼပ်ႉယမ်သၢႆမႁႃႇမႅတ်ႉတႃႇယႂ်ႇလူင် ၵႂႃႇတႆႈတီႈၵၢၼ်တီႈၵျွင်း တီႈၸေႇတီႇၵွင်းမူး ၵေႃႈလႆႈလီၼႃႇၶႃႈၼေႃႈ။ ပူႇသိၼ်ၼၢႆးသိၼ်ႁဝ်းၶႃႈ ၸိူဝ်းၸႃႉတေၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသူၺ် လွႆဝၢႆးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ၶိုၼ်ႈၵႂႃႇပႃႈၼိူဝ်တီႈသုမ်ႇဢွၼ်ႇဢွၼ်ႇၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႈ မႄႈပႃႈၵီႈ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈတီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈတႃလိူၼ်သူ လိူၼ်လႅင်ယူႇၵေႃႈ ၸၢႆးမၢဝ်ႇဢမ်ႇၸၢင်ႈသိူဝ်းယူႇယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇ ပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႈ မႂ်ႇလိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ မၼ်းထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်း ၽၢၵ်ႇတွၼ်ႈပူၼ်ႉတႃသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်ၸႃႇၵူပ်ႉၵူႈ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႇလႄႈ ပွၵ်ႈလိုမ်းသူ။ ၸူမ်းတႄႉတႄႉၶႃႈ ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပေႃႈလဵင်ႉမႄႈလဵင်ႉ ႁူဝ်သႅၼ်ႁူဝ်သွင် ပွင်ၵႂႃႇပွင်မႃးလႆႈ ႁူပ်ႉထူပ်းထိုၵ်ႇၺႃး လႆႈၸၢမ်းလႆႈၸႂ်ႉ လႆႈႁပ်ႉၶၢမ်ႇ ငိုၼ်းသႅၼ်ငိုၼ်းလၢၼ်ႉၵၼ်ၵေႃႈ ၸူမ်းၸွမ်းၶႃႈ။ ပီႈၼွင်ႉဝဵင်းၵဵင်းမႆႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆႈတႃႈတွၼ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမိူင်းၽၢင်ဝဵင်းႁႅင်း ပီႈၼွင်ႉႁဝ်းၶႃႈ တၢင်းမႄႈတႅင် တၢင်းမႄႈလိမ်း ပီႈၼွင်ႉႁဝ်းၶႃႈ ၼုမ်ႇႁၢႆႉၸၢႆးယိင်း တၢင်းဝဵင်းပႃႇပဝ်ႇ တၢင်းၼုမ်ႇတၢင်းထဝ်ႈ တၢင်းသၢမ်ၸဵင်ႇၶမ်း ၸူမ်းၼႃႇ ပီႈၼွင်ႉႁဝ်းၶႃႈ မေႃၶိုင်ပွင်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၶဝ်ႈဝႃႇ 1 ပီ 1 ပွၵ်ႈဝႃႇ 3 လိူၼ် ၸိူဝ်းၸႃႉႁဝ်းပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်း မိူၼ်ၼင်ႇပိူၼ်ႈ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းၼႆႉ ၼႂ်းၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တီႈပဵၼ်ဢေႃးဝႃႇတၵေႃႈယဝ်ႉ တီႈတႅမ်ႈဝႆႉၼႂ်းပိတၵၢတ်ႈၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈ လႆႈတႅမ်ႈဝႆႉဝႃႈ ပၢၼ်ပဵၼ်ၵူၼ်းႁဝ်းၼႆႉ ၵူၼ်းၼႆႉ မၼ်းမီးလၢႆမဵဝ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈ ဝူၼ်ႉတူၺ်းလီလီၼေႃႈ။ မၼုသၼႆႉ ပွင်ႇဝႃႈၵူၼ်း ၼႂ်းပႃႇလိ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မၼုသ တၢင်းပဵၼ်ၵူၼ်းၼႆႉ ပိူၼ်ႈၸႅၵ်ႇၽေဢွၵ်ႇမႃးၼႆႉ မီးမွၵ်ႈယူႇၸဵတ်းမဵဝ်း ပီႈၼွင်ႉႁဝ်းၶႃႈ ၼႂ်းပႃႇလိပိတၵၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇပၢတ်ႈၼိုင်ႈၵေႃႈ မၼုသတိရတ်ႉၶျႃႇၼေႃး ႁၢင်ႈၽၢင်ၼႆႉပဵၼ်ၵူၼ်း ၵူၺ်းၼႃႇၼႆႉ ၸႂ်သတ်း ပိူၼ်ႈႁွင်ႉဝႃႈ ၸႂ်သတ်း သတ်းတိရိတ်ႉသၢၼ်ႇ ၸႂ်မိူၵ်ႈၸႂ်လိူင်ႈ ၶႂ်ႈပေႃႉၶႂ်ႈႁႅမ် ၶႂ်ႈငႅၼ်းယူႇတႃႇသေႇ ၸႃႉၸိူဝ်းၼႆႉ ၼႆႉပိူၼ်ႈႁွင်ႉဝႃႈ ႁၢင်ႈၽၢင်ပဵၼ်ၵူၼ်း ၵူၺ်းၼႃႇ ၸႂ်ၼႆႉပဵၼ်သတ်းတိရိတ်ႉသၢၼ်ႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တူဝ်ပဵၼ်ၵူၼ်း ၵိၼ်ၵိၼ်ၼွၼ်းၼွၼ်းဝႃႈ ၵမ်းၵေႃႈႁဵတ်းလုၵ်ႈဢွၵ်ႇမႃးတိၵ်းတိၵ်းဝႃႈ ဢမ်ႇလဵင်ႉလူလွမ်လုမ်းလႃး ဢမ်ႇၼပ်ႉယမ်တေႃႇပေႃႈတေႃႇမႄႈ ဢမ်ႇၼပ်ႉယမ်သြႃႇသမႃး ဢမ်ႇမေႃၵုမ်ႈၵွမ်ႈၼွမ်းဝႆႈ သိၼ် သမႃႇထိ ပိင်ႇၺႃႇ တႃႇၼ သီႇလ ဢမ်ႇလူဝ်ႇထၢမ်ဢႃႈ ၵူၼ်းၸႃႉၸိူဝ်းၼႆႉ။ ၼႆႉႁၢင်ႈၽၢင်ပဵၼ်ၵူၼ်း ၵူၺ်းၼႃႇ ၸႂ်ၼၼ်ႉၼႃႇ ပဵၼ်သတ်းတိရိတ်ႉသၢၼ်ႇ ပဵၼ်ၼင်ႇၼႆၶႃႈ။ ထႅင်ႈမဵဝ်းတီႈသွင်ၵေႃႈ ပိူၼ်ႈႁွင်ႉဝႃႈ မၼုသပႄႇတေႃး ႁၢင်ႈၽၢင်ၼႆႉပဵၼ်ၵူၼ်းၶႃႈ ၵူၺ်းၼႃႇ ၸႂ်ၼႆႉပဵၼ်ၽဵတ်ႇၶႃႈ။ ပဵၼ်ၽဵတ်ႇပဵၼ်ၽီၼႆႉ ၼင်ႇၼႆဢႃႈ တေမၢပ်ႇတေမႂ် တေငိတ်ႈ တေလၵ်ႉဢဝ်ၶွင်ပိူၼ်ႈ ငိတ်ႈၽႅဝ်မုၼ်ၸဝ်ႈပုၼ်ႉ ၵႂႃႇလၵ်ႉဢဝ်ၶွင်ၵၢၼ်ၶွင်ၵျွင်းပုၼ်ႉ မၢပ်ႇမႂ်ဢဝ်ၽႅဝ်မုၼ်ၸဝ်ႈပုၼ်ႉ ၼႆႉပိူၼ်ႈႁွင်ႉဝႃႈ ၸႂ်ၼႆႉပဵၼ်ၽဵတ်ႇပဵၼ်ၽီၶႃႈ။ မၼ်းပဵၼ်ၼင်ႇၼႆၶႃႈၼေႃႈ။ ၵမ်းလိုၼ်းသုတ်းမႃးၵေႃႈ ႁဵတ်းဢီႈသင်ၵေႃႈ ပဵၼ်ဢၼ်ၸႂ်လေႃးၽ တေႃးသ ပဵၼ်ယႂ်ႇတႃႇသေႇ ၼႆႉပိူၼ်ႈႁွင်ႉဝႃႈ ႁၢင်ႈၽၢင်ပဵၼ်ၵူၼ်း ၵူၺ်းၼႃႇ ၸႂ်ၼၼ်ႉပဵၼ်ၽဵတ်ႇပဵၼ်ၽီၼႃႇ။ ၸိူဝ်းၸႃႉလႆႈငိတ်ႈဢဝ်ၶွင်ၵၢၼ်ၶွင်ၵျွင်းဝႃႈ ၵႂႃႇၵၢၼ်ၵႂႃႇၵျွင်း တႃႇတေတေပွင်လေႃးၸွႆႈထႅမ်မီး တႃႇတေတေၵႂႃႇဢဝ်ၶွင်ၵျွင်းမႃး ထူၼ်ႈဢဝ်ဢႃႈ မၼ်းပဵၼ်ၼင်ႇၼႆၶႃႈ။ မဵဝ်းတီႈသွင်ၶႃႈ။ မဵဝ်းတီႈသၢမ် မၼုသၼိရယေႇ ႁၢင်ႈၽၢင်ပဵၼ်ၵူၼ်းၶႃႈ ၵူၺ်းၼႃႇ ၸႂ်ပဵၼ်ၵူၼ်းငရၢႆး ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ယူႇၼႂ်းတၢင်းလပ်းသိင်ႇၽိတ်း မၢၵ်ႇႁူဝ်ၸႂ်ဢမ်ႇလူဝ်ႇထၢမ် တၢင်းႁိူဝ်ႈႁိူင်းပိူင်းသႂ် ဢၼ်ဝႃႈၼၼ်ႉ ဝူၼ်ႉၵေႃႈယဝ်ႉ ႁဵတ်းၵေႃႈယဝ်ႉ ၵိၼ်ၵေႃႈယဝ်ႉ ၵႂႃႇၵေႃႈယဝ်ႉ တၢင်းလိူတ်ႈတၢင်းမႆႈၼမ်ယူႇတႃႇသေႇ ၼႆဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ၵူၼ်းၼင်ႇၼႆၼႆႉ ဢမ်ႇလူဝ်ႇလၢတ်ႈဝႃႈ ၵျွင်းၽြႃးပဵၼ်ၸဝ်ႈ ၼင်ႈၶုပ်ႉၶဝ်ႇၼႄပိူၼ်ႈ ၸုၵ်းၼႄပိူၼ်ႈ ဝၢႆႇၼႃႈၵႂႃႇတၢင်းလႂ် ဢမ်ႇလူဝ်ႇလႆႈထၢမ်ဢေႃႈ။ ပၢႆဢမ်ႇပေႃး မွင်ၵေႃႉမွင်ၵူၼ်းၵေႃႈ ၵိရိယႃႇတၢင်းပဵၼ်ၵူၼ်းၵေႃႈ ဢမ်ႇၸေႇၸုင်ႇ 32 ယိူင်း 32 ပိူင်ၵေႃႈ ဢမ်ႇၸေႇၸုင်ႇမိူၼ်ၼင်ႇပိူၼ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းမဵဝ်းတီႈသီႇၼႆႉ မၼုသတေႇဝေႃး ဢၼ်ၼႆႉသမ်ႉ ႁၢင်ႈၽၢင်ၼႆႉပဵၼ်ၵူၼ်းၶႃႈ ၵူၺ်းၼႃႇ ၸႂ်ၼႆႉပဵၼ်တေႇဝတႃႇၶႃႈ တေႇဝတိတႃႇ တေႇဝပုတ်ႉတႃႇ ၵေႃႈပွင်ႇဝႃႈ ၸႂ်လီၸႂ်မျၢတ်ႈယူႇတႃႇသေႇ။ ပီႈၼွင်ႉႁဝ်းၶႃႈ မီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ ဢၼ်ၼၼ်ႉပဵၼ်ဝူတ်ႈပဵၼ်ၵၢမ်ႇ တၢင်းတီႈဢမ်ႇလီၼေႃႈ။ ဢၼ်ၼႆႉပဵၼ်တၢင်းၶိုၼ်ႈယႂ်ႇမၢၵ်ႈမီးၼေႃႈ။ ၸႂ်ပိူၼ်ႈလီတေႃႇတူဝ်ၸဝ်ႈၵဝ်ႇ လီတေႃႇလုၵ်ႈတေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇၼႃႈၵၢၼ် ၼႆႉပဵၼ်ၵူၼ်းထႅင်ႈမဵဝ်းၼိုင်ႈ မၼုသ်သတေႇဝေႃး ႁၢင်ႈၽၢင်ပဵၼ်ၵူၼ်းၵူၺ်းၼႃႇ ၸႂ်ၼၼ်ႉပဵၼ်တေႇဝတႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ထႅင်ႈမဵဝ်းၼိုင်ႈၵေႃႈ မၼုသ်သၽရူမ်ႇမႃႇ ၵေႃႈပွင်ႇဝႃႈ ႁၢင်ႈၽၢင်ၼႆႉပဵၼ်ၵူၼ်းၼႆႉ ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ မၢၵ်ႇႁူဝ်ၸႂ်ၼၼ်ႉပဵၼ် ၸဝ်ႈမႁႃႇၽြၢမ်းလႄႈ ၼၢင်းမႁႃႇၽြၢမ်း။ တဵမ်လူၺ်ႈလွင်ႈတၢင်းမဵတ်ႉတႃႇ ဢီးလူတႃႇသေႇ ပီႈၼွင်ႉႁဝ်းၶႃႈ ပိူၼ်ႈလူႉႁၢႆတၢႆလႆႈ တၢႆၽၢတ်ႇယၢၼ်ပၢၼ်ပဵၼ်ၵူၼ်းၼႆၵေႃႈ ပိူၼ်ႈၵေႃႈတေလႆႈပဵၼ်ၸဝ်ႈမႁႃႇၽရူမ်ႇလႄႈ ၼၢင်းမႁႃႇၽရူမ်ႇ ပဵၼ်တီႈပိုင်ႈဢိင်ဢႃးၵူဝ်း ၼပ်ႉယမ်ၵူဝ်းၵွႆႇၶွင်ၵူၼ်းထႅင်ႈၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၵူၼ်းမဵဝ်းတီႈႁူၵ်းၼႆ မၼုသ်သဢရႁတေႃး ႁၢင်ႈၽၢင်ပဵၼ်ၵူၼ်းၶႃႈ ၵူၺ်းၼႆ ၸႂ်ၼၼ်ႉပဵၼ်ဢရႁၼ်တႃႇ ပိူၼ်ႈပႅတ်ႈလႆႈၶႃႈ ၵိလေႇသႃႇ တၼ်ႇႁႃႇ ၵူႈသမ်ႇၵူႈလွင်ႈ ၸႂ်သဝ်ႈၸႂ်မွင် ၵဝ်ၶႂ်ႈလႆႈဢၼ်ၼၼ်ႉ ၵဝ်ၶႂ်ႈမီးဢၼ်ၼၼ်ႉ ၵဝ်ၶႂ်ႈလႆႈၽူဝ်ၼင်ႇၼၼ် ၵဝ်ၶႂ်ႈလႆႈမေးၼင်ႇၼႆ မီးၶႃႈ ပီႈၼွင်ႉႁဝ်းၶႃႈ။ ပၢၼ်ပေႃးပိင်ႇၺႃႇၺၢၼ်ႇပိူၼ်ႈၼႆႉ ပိူၼ်ႈတဵမ်လူၺ်ႈလွင်ႈသိၼ် သမႃႇထိ ပိင်ႇၺႃႇ ပိူၼ်ႈၸႂ်ႉဢပိင်ႇၺႃႇ တႃႇတေဢဝ်ပိင်ႇၺႃႇၺၢၼ်ႇ ႁႅမ်ငႅၼ်းႁင်းၽႂ် ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းမဵဝ်းတီႈၸဵတ်း မၼုသ်သပုတ်ႉထေႃး မၼုသ်သပုတ်ႉထေႃး ၵေႃႈပွင်ႇဝႃႈ ႁၢင်ႈၽၢင်ပဵၼ်ၵူၼ်းၼႆႉ ၵူၺ်းၼႃႇဝႃႈ ၸႂ်ပုၼ်ႉၼႃႇ ယိူင်းမၢႆမႃး မိူင်းၶမ်းမႁႃႇၼိပ်ႉပၢၼ်ႇ တႃႇတီႈတေ ပေႃးလႆႈလူႉႁၢႆတၢႆပႅတ်ႈလွၼ်ႇၵႂႃႇယဝ်ႉ တေလႆႈပဵၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၼၼ်ႉလူး။ မိူၼ်ၼင်ႇသြႃႇသမႃးၼႆႉ ၼႂ်းမိူင်းၶူင်းၵၢင် တီႈႁဝ်းလႆႈႁၼ် ဢမ်ႇဝႃႈမိူင်းတႆးမိူင်းထႆး တီႈလႂ်ၵေႃႈယဝ်ႉ တီႈမီးပုတ်ႉထသႃႇသၼႃႇ ယိူင်းမၢႆၸဝ်ႈႁဝ်းၶႃႈ ဢဵၼ်းဢၼ်တီႈတေပဵၼ်ပုတ်ႉထၵေႃးတမၽြႃး ဢၼ်ဝႃႈၼၼ်ႉ တႃႇတီႈတေၵႂႃႇၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇ ပိူၼ်ႈဢမ်ႇဢဝ်ႁၢင်ႈႁႄႉမဵဝ်း ပီႈၼွင်ႉႁဝ်းၶႃႈ။ ငိုၼ်းၶမ်းတၵႃႇမႃးလူႇ ပိူၼ်ႈၵေႃႈဢဝ်ၸႃႇၵၵႂႃႇႁဵတ်းၵၢၼ်ႁဵတ်းၵျွင်း ၵမ်ႉထွၵ်ႈသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇၼႃႈ။ ဢၼ်ၼႆႉၵႃးၵဝ် ဢၼ်ၼႆႉၵျွင်းၵဝ် ပိူၼ်ႈဝႃႈ၊ ဢၼ်ၼႆႉပီႈၸေးၵဝ် ဢၼ်ၼႆႉပီႈၼွင်ႉၵဝ် ပိူၼ်ႈဝႃႈ။ ၸႃႉၸိူဝ်းၼႆႉ ႁၢင်ႈၽၢင်ပိူၼ်ႈပဵၼ်ၵူၼ်း ၵူၺ်းၼႃႇ ၸႂ်ပိူၼ်ႈၼႆႉ ဢဵၼ်းဢၼ်တီႈတေပဵၼ်ပုတ်ႉထၵေႃးတမၽြႃး ၼၼ်ႉယဝ်ႉၼႆႉ တၢင်းပဵၼ်ၵူၼ်းၼေႃႈ။ ႁၢင်ႈၽၢင်ပဵၼ်ၵူၼ်း ၵူၺ်းၼႃႇ ၸႂ်ၶွင်ၵူၼ်း မၼ်းတေလႆႈပႅၵ်ႇပိူင်ႈၵၼ်ၵႂႃႇ။ ၸႃႉၸိူဝ်းၼႆႉလႄႈ တႅမ်ႈဝႆႉၼႂ်းပိတၵၢတ်ႈၼႆႉၶႃႈၼေႃႈ။ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ပေႃးယူႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၶဝ်ႈဝႃႇ 1 ပီ 1 ပွၵ်ႈ ၽိတ်ႈမွၵ်ႇလၢတ်ႈပၼ်ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်းၶႃႈၼေႃႈ။ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ပဵၼ်ပိုၼ်ၽွၼ်းလီၼႃႇ။ ၼႂ်းဝႃႇ 3 လိူၼ် 90 ဝၼ်း ၽူႈလႂ်လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းၼႆလႄႈ ပွင်ၵၢၼ်လီ ၵွင်းမူးၵုသူဝ်ႇၵၼ်ၶႃႈ။ ၼင်ႇၵူၼ်းတင်းၸဵတ်းမဵဝ်း ၼင်ႇတီႈလႆႈႁေႃးပၼ်မိူဝ်ႈၵႆႈ ဢမ်ႇလႆႈဝႃႈႁင်းၽႂ်ၶႃႈ ပဵၼ်တႃႇဝုၼ်ႇပုၼ်ႈၽွၼ်းၸိူဝ်ႉၸၢတ်ႈ ၶႆႈဝိၼ်ႇၵွင်လင်ပႅတ်ႈ တၢင်းမိူၵ်ႈတၢင်းလိူင်ႇ တီႈမၼ်းပဵၼ်ၽွၼ်းလီ တႃႇတူဝ်ႁဝ်း လုၵ်ႈလၢင်း တေႃႇၸိူဝ်ႉတေႃႇၶိူဝ်း တေႃႇတၢင်းပဵၼ်ၵူၼ်း ၼႂ်းၵမ်ႇၽႃႇလေႃးၵ တေဝိၼ်ႇၵွင်လင်ပႅတ်ႈၼႆၵေႃႈ ဢၼုမေႃးတၼႃႇ သႃႇထုၸွမ်းၶႃႈၼေႃႈ။ ၶတ်းၸႂ်ၵျိူဝ်းၸႃး ဝိၼ်ႇဝၢႆႇၼႃႈၶဝ်ႈႁႃ တႃႇၼ သီႇလ ၽႃႇဝၼႃႇ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ ႁႂ်ႈမၼ်းမူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇၶေႃႈ ဢေႃးဝႃႇတ ပုတ်ႉထ ၵေႃးတမ ၽြႃး တၢင်းၵျူဝ်းၸႃး ႁဝ်းလႆႈၵျၢင်ႉလီၵမ်လီၵေႃႉ ပႃႇရမီႇႁဵတ်းဢၢင်ႈသၢင်ႈပွင်ဝႆႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸႂ်ႉ ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ၵူႈၸၢတ်ႈၵူႈပၢၼ် တင်းလုၵ်ႈတင်းလၢၼ် ၶိုၼ်ႈယႂ်ႇမၢၵ်ႈမီး ယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ ယေႃးၵႃႇၶၢၼ်ၸႂ်ၼႃႇ ၶႅၼ်းတေႃႈ ယႃႇပေလႆႈမႃးၸမ်ၵႃႇယတူဝ်ၶိင်း တင်းယိင်းလႄႈၸၢႆးၵၼ်ဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၼၢင်းဢႃႇ သႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ ဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေၵေႃႈလႆႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူႈၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 8 မႂ်ႇတႃႇ သိုဝ်ႉလူတ်ႉလႃႈၵႃးၶီႇၼေႃႈ မိူဝ်ႈၼႆႉၵေႃႈ ဢွၵ်ႇၵၼ်လၢႆလမ်းၶႃႈ။ မီးဝၼ်းလီထႅင်ႈ ဝၼ်းၵျႃႇသပတေး ဝၼ်းၽတ်းတီႈ 18 မိူဝ်ႈၽုၵ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 19၊ ၸၼေႇ ဝၼ်းသဝ်တီႈ 20၊ ဝၼ်းလိူၼ် 8 မူၼ်း ဝၼ်းၶဝ်ႈဝႃႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ တႃႇသိုဝ်ႉလူတ်ႉလႃႈၵႃးၶီႇၵၼ်ၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပူႇၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈ ၼႂ်းဝၼ်းၶဝ်ႈဝႃႇ ဝၼ်းၸၼေႇ ဝၼ်းသဝ်တီႈ 20 ၼႆႉ ၵႂႃႇပူႇၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ ၸိူဝ်းၸႃႉယူႇယၢၼ်ၵႆၼေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇပူႇၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးၼၢမ်ႇႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 18 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ယဝ်ႉၵေႃႈ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်တႄႉတႄႉၵေႃႈ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈၼႃႈ။ ပီႈၼွင်ႉႁဝ်းၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ ႁၢင်ႈႁႅၼ်းဝႆႉဢွၼ်တၢင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပေႇၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉၽုၵ်ႇသွမ်ႈႁႆႈၼႃးသူၼ်ၶႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်ႉတေႃႇတၢင်းတေၸႃႉ ႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်းမူင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃးယၢမ်း ယၢမ်းတီႈတေၸွမ်းတွင်ႈထၢမ်ဢဝ်ငိုၼ်းၶမ်းပေႇၸေး ပွႆႇၵူႈပွႆႇႁိမ် တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်း လွင်ႈငိုၼ်းလွင်ႈၶမ်း ႁႂ်ႈႁဝ်းလႆႈၶိုၼ်းမႃး တီႈပဵၼ်ဢုၵ်ႉၸႃႇပိၵ်ႉၸေး ပၼ်ၵူႈပၼ်ႁိမ်ၵႂႃႇ ၶႅမ်ႉလီၼႃႇ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵျူဝ်းၸႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈယူႇၶႃႈ။ ပဵၼ်ဝၼ်းမႁႃႇသရေႃးၵ ထႆႇဢဝ်ၸၢင်ႉၵႅဝ်ႈမႃးထိုင်ႁူင်းထိုင်ႁိူၼ်း ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းဢႃႇၼႃႇယႂ်ႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ ၽူႈတီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ ပေႃးၶႂ်ႈလႆႈဢုပ်ႉပိူင်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း မၼ်းပေႃးႁိူဝ်ႈႁိူင်းၶိုၼ်ႈယႂ်ႇတူဝ်ႈတွၼ်း တႂ်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸႄႈၽိူၵ်ႇဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း သူးတွင်းတိူင်းၶႃႈ။ ၼင်ႇႁိုဝ် ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇ ၼႃႈဢွၼ်ႁူဝ်ထူဝ်းတၢင်းတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈဝၢၼ်ႈၼႃႈမိူင်း ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈၼေႃႈ။ သူးတွင်းတိူင်းလႆႈၶႃႈ မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ၊ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်ႈၶူၼ်ႁူဝ်ၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၵူဝ်းၵႆႇလႆႈ တီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ ၸိူဝ်းၸႃႉလႆႈထွမ်ႇလႆႈယိၼ်းလႆႈလူလႆႈတူၺ်းၼႆၵေႃႈ ယႃႇပေလိုမ်းၶႃႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ လွင်ႉလွႆ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီႁဝ်း ႁႂ်ႈလႆႈၵူဝ်းၵႆႇတႆႈ ၼႂ်းဝၼ်းၶဝ်ႈဝႃႇ ၼိုင်ႈပီၼိုင်ႈပွၵ်ႈ ပီသႃႇသၼႃႇ 2567 ဝႃႇ တေၵႂႃႇႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 20 ႁႂ်ႈလႆႈၵူဝ်းၵႆႇတႆႈၵၼ်ၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈႁူပ်ႉထူပ်းထိုၵ်ႇၺႃး တၢင်းႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉ တူဝ်မုၼ်း သြႃႇသမႃး တႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ် ၶိုင်ပွင်ပၼ်ယဝ်ႉ ႁႂ်ႈလႆႈၵူဝ်းၵႆႇတႆႈၵၼ် ႁႂ်ႈလႆႈႁၼ်တၢင်းၶိုၼ်ႈယႂ်ႇမၢၵ်ႈမီးၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ထိုင်ၵႃႈလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃးၼၼ်ႉ ပၼ်တၢင်းၶိုၼ်ႈယႂ်ႇ ပၼ်တၢင်းမၼ်ႈၵိုမ်း ႁႂ်ႈလႆႈလိုမ်းတၢင်းတုၵ်ႉၶယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်း ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်ႇ ႁႂ်ႈလႆႈႁပ်ႉၶၢမ်ႇၽွၼ်းလီလႄႈ ပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇဝႆႉ ၸဵမ်မၼ်း တႃႇၼ သီႇလ ၽႃႇဝၼႃႇ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸေးၸုင်ႇၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တူၺ်းလူး ပိူၼ်ႈမီးၸူးမိူၼ်ပီႈ ပီႈမီးၸူးမိူၼ်ပိူၼ်ႈ သၢႆပႄႉမႃးၵႅၼ်ႇဢၢႆၵူၼ်း။ ပိူၼ်ႈမီးၸူးၶွတ်ႇပၵ်းလဵမ်ႈၽၼ်း ဢမ်ႇၸၢၼ်ႇထိုင်မိုဝ်ႉဝၼ်းယဝ်ႉ ပွင်တေပဵၼ်ၼႃႈႁိူၼ်းမူၼ်း။ သၢႆသၢမ်မီးၸူးသူၼ်း မုၵ်ႉၽိုၼ်မုၵ်ႉၽႆး မႆႉႁုပ်ႈသႂ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇၼေႃႈပီႈ။ ၽူႈဢမ်ႇႁၵ်ႉႁဝ်းၼွင်ႉၵဝ် လဵၼ်ႈႁဵတ်းသင်လႃႇၼႆ ဝႆႉပွႆႇပဵၼ်ၸၢႆးလႄႈ တူၵ်းမုင်ႈပႆသုမ်ႁုမ်မႆႈ။ သၢႆပီႈတီႈၸႂ်ဢၼ်ၸိုဝ်ႈသိူဝ်း ႁူဝ်ၸႂ်သၢႆယိင်းသၢဝ်ၽႃႇဢဝ်မိူဝ်း တေႁႂ်ႈၸၢႆးပဵၼ်ယိင်းမၼ်း ၸဝ်ႈလွင်းတူၼ်သီႇထႃႇရႃႇတေႃႇ ၼမ်ႉပၼ်ႇၼမ်ႉဝိုၼ်း ႁူဝ်ၶိုၼ်ႈၶွမ်ႈၺႃးၵၼ်ယူႇၼေႃႈ။ ပေႃးဝႃႈထိုင်လႄႈ သူတေလႆႈၶိုၼ်းမႆႈမိူၼ်ယိူင်ႈၸၢႆးယူႇ။ သင်ပဵၼ်မေႃၵေႃႈ သမ်ႉပေႃးႁူင်ယဝ်ႉ၊ သင်ပဵၼ်မၢၵ်ႇၵေႃႈ ၼႆမၼ်းပေႃးၼဝ်ႈ၊ ၵဝ်တေပႆမွင်း မီးလွင်ႈသင်။ မၢၵ်ႇဢၼ်ႁူင်ၼၼ်ႉ ႁူမၼ်းၼဝ်ႈယဝ်ႉ၊ မွၵ်ႇဢၼ်ႁူင်ၼၼ်ႉ ႁူမၼ်းႁႅင်ႈၵဵဝ်ႇယဝ်ႉ။ ထၢမ်ႁႃယူႇၵေႃႈ ၵွမ်ႉပေႃးလႆႈမႆႈ၊ ၶႂ်ႈလႆႈယူႇၵေႃႈ ၵွမ်ႉၵူၺ်းၸႂ်ၸႂ်။ ႁႂ်ႈလီသမ်ႇမႃႇ ဢီးလူမႃးႁူႉ။